ၶၢဝ်ႇ ၸၢႆးတႆးၵေႃႉၼိုင်ႈ ၶဝ်ႈၶေႉၶဵင်ႇ လူတ်ႉၶိူင်ႈလူင် ၸၼ်ႉလူၵ်ႈလုမ်ႈၾႃႉ ယိူင်းဢၢၼ်းႁႂ်ႈပိူၼ်ႈႁူႉၸၵ်းတႆး ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 24 6 လိူၼ် ပီ 2026။ မိူဝ်ႈဝၼ်းထီႉ 21 6 လိူၼ် ပီ 2026 ၼၼ်ႉ ၸၢႆးၸၢမ်ႇထုၼ်း ဢဝ်တင်းလူတ်ႉၶိူင်ႈလူင် သူပ်ႇပႃႇပၢႆႉသႅၵ်ႉ X10R 1000 CC ၶဝ်ႈၶေႉၶဵင်ႇ လူတ်ႉၶိူင်ႈလူင် ၼႅတ်ႉသတႃႇပလဵၵ်ႉ သူပ်ႇပႃႇပၢတ်ႉ 2026 ၸၼ်ႉလူၵ်ႈလုမ်ႈၾႃႉ တီႈသၼၢမ်ၸၢင်ႉသၢင်ႈ ဢိၼ်ႇတႃႇၼႅတ်ႉသျိၼ်ႇၼႄႇ ၶျူဝ်ႇၵဵတ်ႉ ပူႇရီႇရမ်ႇ မိူင်းၸိုင်ႈထႆးၼၼ်ႉ ၼႆယဝ်ႉ။ ယူႇတီႈၸၢႆးၸၢမ်ႇထုၼ်းလၢတ်ႈဝႃႈ ပၢင်ၶေႉၶဵင်ႇၼႆႉ လႆႈၸတ်းႁဵတ်း 1 ပီလႂ် ႁႃႈပွၵ်ႈႁႃႈပၢင် ဢၼ်ၶႃႈၶဝ် ၶဝ်ႈၶေႉၶဵင်ႇ ဝၼ်းထီႉ 21 6 လိူၼ် ပီ 2026 ၼႆႉ ပဵၼ်ပၢင်ထီႉၼိုင်ႈၶႃႈဢေႃႈ။ တႃႇပီၼႆႉ ၵိုတ်းထႅင်ႈယူႇထႅင်ႈ တႃႇသီႇပၢင်။ တႃႇၶဝ်ႈၶေႉၶဵင်ႇ ဢၼ်ၼႆႉၵေႃႈ ဢမ်ႇငၢႆႈၶႃႈ၊ မီးၵႃႈၸႂ်ႉၸၢႆႇ တင်းၼမ်တင်းလၢႆ။ ပီၼႆႉ လႆႈသဵင်ႈမွၵ်ႈ 1 လၢၼ်ႉဝၢတ်ႇပၢႆၶႃႈဢေႃႈ။ တႃႇၶဵင်ႇတင်းႁႃႈပၢင် ပၢင်ထီႉၼိုင်ႈၼႆႉ ၶႃႈလႆႈသူးထီႉသၢမ်ၶႃႈဢေႃႈ။ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈ။ ပၢင်တၢင်းၼႃႈၵေႃႈ တေသိုပ်ႇၶတ်းၸႂ်ထႅင်ႈၶႃႈ လၢတ်ႈၼႄၼင်ႇၼႆ။ ယိူင်းဢၢၼ်းပိူင်လူင်မၼ်းတႄႉၵေႃႈ ၶႃႈႁႂ်ႈၵူၼ်းတင်းၼမ်တင်းလၢႆ ၼႂ်းလူၵ်ႈလုမ်ႈၾႃႉ ႁူႉၸၵ်းၵူၼ်းၼုမ်ႇတႆးႁဝ်းၶႃႈဢေႃႈ။ ၶႃႈႁဝ်းမီးၼမ်ႉၸႂ် ၶႂ်ႈသၢင်ႈပၼ် လွင်ႈလီလႄႈ ၸိုဝ်ႈသဵင် တွၼ်ႈတႃႇၵူၼ်းတႆးႁဝ်းၶႃႈဢေႃႈ။ ၶႃႈႁႂ်ႈပိူၼ်ႈပေႃးႁၼ်ဝႃႈ ၵူၼ်းၼုမ်ႇတႆးႁဝ်းၵေႃႈ မီးၼမ်ႉၵတ်ႉတၢင်းၶႅၼ်ႇ မီးတၢင်းၶတ်းၸႂ် ဢၼ်ၶႂ်ႈႁဵတ်းပၼ်လွင်ႈလီ တူင်ႇဝူင်းၵူၼ်းၵေႃႈ မီးၶႃႈဢေႃႈ။ ၸၢႆးၸၢမ်ႇထုၼ်းၼႆႉ ယူႇၼႂ်းဝူင်းၵၢၼ်ၶဵင်ႇလူတ်ႉၶိူင်ႈမႃး မီးမႃးၶၢဝ်းတၢင်း 5 ပီထိုင် 6 ပီယဝ်ႉၼႆၶႃႈ။ မီးဝႃႇသၼႃႇ သူင်ၵျိူၵ်ႈၶီႇလူတ်ႉ တႄႇမိူဝ်ႈဢႃႇယုတိုၵ်ႉလဵၵ်ႉလႄႈ ပူၼ်ႉမႃးမိူဝ်ႈပီ 2022 ၼၼ်ႉၵေႃႈ လႆႈၶဝ်ႈၶဵင်ႇတီႈဝဵင်းၵဵင်းႁၢႆးသေ လႆႈသူးထီႉသွင်။ မိူဝ်ႈပီၵၢႆၵေႃႈၶဵင်ႇ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၸွမ်းၼင်ႇလႆႈႁဵၼ်းမႃးႁိုင်ၼၼ်ႉ မီးယိူင်းဢၢၼ်းၶႂ်ႈပိုၼ်ၽႄႈတၢင်းႁူႉ သွၼ်ပၼ်ၵူၼ်းၼုမ်ႇ ၸိူဝ်းဢၼ်သူၼ်ၸႂ်ၶီႇလူတ်ႉၶိူင်ႈလူင်ဝႃႈ ႁဝ်းတေလႆႈၶီႇၸိူင်ႉႁိုဝ် ႁႂ်ႈလွတ်ႈၽေး ဢမ်ႇဝႃႈၼႂ်းပၢင်ၶေႉၶဵင်ႇႁႃႉ ၸွမ်းတၢင်းႁႃႉ ၼင်ႇႁိုဝ်ၵူၼ်းၼုမ်ႇတႆးႁဝ်း ပေႃးတေၶဝ်ႈပၢင်ၶေႉၶဵင်ႇမိူဝ်းၼႃႈလႄႈ ၶီႇၸွမ်းတၢင်းၵေႃႈ ႁႂ်ႈပေႃးလွတ်ႈၽေး တႃႇတူဝ်ႁဝ်းလႄႈ တႃႇတူဝ်ပိူၼ်ႈလႄႈ ၸဵမ်ၸိူဝ်းၼႆႉ လၢတ်ႈၼႄၼင်ႇၼႆ။ ၸၢႆးၸၢမ်ႇထုၼ်းၼႆႉ ပဵၼ်လုၵ်ႈၸၢႆးလုင်းၵွၼ်းလႄႈ ပႃႈပၢင်ႉ ယူႇပွၵ်ႉ 1 ဝဵင်းၵႃလီႉ မိူင်းတႆးပွတ်းၸၢၼ်းၼႆယဝ်ႉ။ လႆႈဝႃႈပဵၼ်လွင်ႈတူင်ႉၼိုင် ၵူၼ်းၼုမ်ႇတႆးႁဝ်း ဢၼ်သၢင်ႈၸိုဝ်ႈသဵင်လီပၼ် ၵူၼ်းတႆးႁဝ်း ၼင်ႇႁိုဝ်ပိူၼ်ႈပေႃးတေႁူႉၸၵ်း ပီႈၼွင်ႉတႆးႁဝ်းၶႃႈၼၼ်ႉ လႆႈဝႃႈပဵၼ်ဢၼ်လီႁူမ်လီၸူမ်း လီယုၵ်ႉယွင်ႈ ဢဝ်ၵုင်ႇဢဝ်မုၼ်ၸွမ်းမၼ်းၸၢႆးတႄႉတႄႉၶႃႈ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈႁဝ်းလႆႈဢၢင်ႈဢိင်မႃးတီႈ ၶွင်ႇၶၢဝ်ႇပီႈသၢႆမွၵ်ႇၶွမ် လၢႆးငၢၼ်းၼႄဝႆႉၼင်ႇၼႆၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။